မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တင်ႈတႄႇႁၢင်လိူၼ်ဢွၵ်ႇထူဝ်ႇပႃႇ တေႃႇထိုင်ဝၼ်းထီႉ 26 လိူၼ်တီႇသႅမ်ႇပႃႇ ပီ 2025 ၼႆႉ ပဵၼ်ၶၢဝ်းယၢမ်းဢၼ်ပႃႇတီႇၵၢၼ်မိူင်းၶဝ် တေလႆႈလူင်းသူၼ်းတုမ် တႃႇဢွင်ႇပႄႉပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေဢွၼ်ၸတ်းၼႆလႄႈ ၸွမ်းငဝ်းလၢႆးၼႂ်းပိုၼ်ႉတီႈၽႂ်မၼ်းသေ မီးၵၢၼ်ႁႃသဵင်ဝႆႉယူႇၼႆၶႃႈ။ လၢႆးၵၢၼ်သူၼ်းတုမ်မၼ်းတႄႉ ႁဝ်းဢၼ်ၽၢၼ်ႇမႃးပူၼ်ႉမႃးၼႂ်း 4-5 ပီသေဝႃႈ လႅၵ်ႈလၢႆႈမႃးၼမ်လႄႈ သူၼ်းတုမ်ပီၼႆႉတႄႉ မၼ်းၵေႃႈတေဢမ်ႇပေႃးမိူၼ်ၵူႈပွၵ်ႈ။ ဢဝ်ၼႂ်းပွတ်းဢွၵ်ႇၶူင်းဝႃႈ ၸႄႈဝဵင်း 10 မိူင်းၼၼ်ႉတႄႉ ၵၢၼ်လူင်းႁႃသဵင် ထူပ်းပေႃႈမႄႈပီႈၼွင်ႉၵူၼ်းမိူင်းတႄႉ မၼ်းၵေႃႈပဵၼ်မိူၼ် ပုင်ႇမၢၼ်ႇၵူၺ်းၶႃႈ။ တၢင်ႇမိူင်းတၢင်ႇဝဵင်း ၼႂ်းမိူင်းႁူမ်ႈတုမ်တႄႉ ၵွပ်ႈပိူဝ်ႈဝႃႈ ၵၢၼ်ႁူမ်ႇလူမ်ႈသေဢမ်ႇဝႃႈ ၵၢၼ်မိူင်းလႅၵ်ႈလၢႆႈ ၼႂ်းၶၢဝ်းတၢင်း 5 ပီၼႆႉသေဢမ်ႇဝႃႈ ဢၼ်တႃႇတေလူင်းထူပ်းႁႃသဵင် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ မၼ်းတေဢမ်ႇပေႃးလွတ်ႈလႅဝ်းၶႃႈ။ ပႃႇတီႇၵၢၼ်မိူင်း ဢၼ်တေၶဝ်ႈလိူၵ်ႈတင်ႈပွၵ်ႈၼႆႉ ၼႂ်းမိူင်းတႆး မီးဢမ်ႇယွမ်း 12 ပႃႇတီႇ။ ၼႂ်းၼၼ်ႉ ပႃႇတီႇသိူဝ်ၽိူၵ်ႇတႄႉ ယိူင်းဢၢၼ်းတႃႇဝၢၼ်ႈမိူင်းၵတ်းယဵၼ်လႄႈ မီးလွင်ႈၶိုၼ်ႈယႂ်ႇမိူဝ်းၼႃႈၼႆၶႃႈ။ ၵူၼ်းၼေႃႈ ၶဝ်ပေႃးၶဝ်ပွႆးလိူၵ်ႈၵဵပ်းဝႆႉၵေႃႈ ၶႂ်ႈႁႂ်ႈဝၢၼ်ႈမိူင်းႁဝ်းၵတ်းယဵၼ်ၵၼ်ၼႃႇ၊ ၵတ်းယဵၼ်ယဝ်ႉဝႃႈၼႆ သမ်ႉပေႃးၶႂ်ႈႁႂ်ႈ ၵၢၼ်ငၢၼ်း ၵၢၼ်ၽုၵ်ႇသွမ်ႈမႃး ၵၢၼ်လဵင်ႉလူသတ်း ၵၢၼ်ၵူႈၸၢၵ်ႈၵူႈမဵဝ်းပေႃးၼေႃႈ ၵၢၼ်ၵႃႉၵၢၼ်ၶၢႆ ၵူႈသမ်ႇသႅၼ်းပိူင် ႁႂ်ႈၶိုၼ်ႈယႂ်ႇတူဝ်းတွၼ်းမႃးႁႄ ႁႂ်ႈၵူၼ်းမိူင်းလႆႈႁႃၵိၼ် ငၢႆႈငၢႆႈငႅမ်ႉငႅမ်ႉ ႁႂ်ႈမၢၵ်ႈမီးလီပဵၼ်မႃးၼႃႇ။ ဢဝ် VNR ၼႆႉၼႆ ၾႆးၾႃႉၵေႃႈ လူဝ်ႇလႆႈလီလီငၢမ်းငၢမ်းၼႆႉ VNR ၼႆႉ ၸိူဝ်ႉၶိူဝ်းဢၼ်ၼိုင်ႈ ၸိူဝ်ႉၶိူဝ်းဢၼ်ၼိုင်ႈၼႆႉ တေလႆႈတဵၵ်းတဵင်ၵၼ် ငိုၼ်းတိမ်ၶဝ်လႄႈၼႆႉ ဢဝ်တူဝ်ၶတ်းၸႂ်ၼေႃႈ။ ထႅင်ႈၾၢႆႇၼိုင်ႈၵေႃႈ ၸုမ်းပလိၵ်ႈဢၼ်ယူႇတႂ်ႈသိုၵ်းမၢၼ်ႈသမ်ႉ ဢဝ်ႁူဝ်ၶေႃႈလွင်ႈယႃႉၵဝ်းပၢင်လိူၵ်ႈတင်ႈၼႆသေ တီႉၺွပ်းၵူၼ်းမိူင်းၵူႈဝၼ်း တေႃႇထိုင်ႁူဝ်လိူၼ်ၼူဝ်ႇဝႅမ်ႇပႃႇၼႆႉ တီႉၺွပ်းဝႆႉၵူၼ်းမိူင်းမီးႁိမ်းၸမ် 100 ၵေႃႉယဝ်ႉ။ လွင်ႈၼႆႉ ၵူၼ်းၼုမ်ႇၵမ်ႈၽွင်ႈႁၼ်ထိုင်ဝႃႈ ပဵၼ်လွင်ႈသၢၼ်ၶတ်းလွၼ်ႉမွၼ်းပၢင်လိူၵ်ႈတင်ႈဢၼ်ၼိုင်ႈၼႆၶႃႈ။ တူၺ်းငဝ်းလၢႆးတေႃႈလဵဝ်ၼႆႉ ၸိူဝ်းဢၼ်တေၶဝ်ႈၶႄႉၶဵင်ႇၼႂ်းပၢင်လိူၵ်ႈတင်ႈတႄႉၵေႃႈ ၵၢၼ်သူၼ်းတုမ်ၸိူဝ်းၼႆႉၵေႃႈ ႁဵတ်းယူႇၼိုင်ႈၽၢႆႇ။ ၵူၺ်းၵႃႈ ထႅင်ႈၽၢႆႇၼိုင်ႈၵေႃႈ ႁမ်ႉႁဝ်းၶႃႈတေလႆႈႁၼ်ဝႃႈ ၸိူဝ်းဢၼ်သၢၼ်ၶတ်းႁႃႉ ဢမ်ႇႁၼ်လီၸွမ်းပၢင်လိူၵ်ႈတင်ႈၸိူဝ်းၼႆႉၼၼ်ႉၼႃႇၼေႃႈ။ ၶဝ်ဝႃႈၶဝ်ဢမ်ႇႁၼ်ပၢင်လိူၵ်ႈတင်ႈၼႆႉ မၼ်းတေလွတ်ႈလႅဝ်းလႄႈ ၽဵင်ႇပဵင်းၼႆၼႆႉၵေႃႈ ၺႃးၺွပ်းၸိူဝ်းၼႆႉၵေႃႈမီးၼၼ်ႉၼႃႇၼေႃႈ၊ ၺႃးပၼ်တၢမ်ႇဢဝ်ၺွပ်းဢဝ်ၸိူဝ်းၼႆႉၵေႃႈမီးၼႆႉ။ ပေႃးႁဝ်းမႃးတူၺ်းလွင်ႈႁဵတ်းသၢင်ႈၸိူင်ႉၼႆၼႆႉ သၢၼ်ၶတ်းလွၼ်ႉမွၼ်းၶွင် တီႇမူဝ်ႇၶရေႇသီႇဝႃႈ ဢီႇလႅၵ်ႉသျိၼ်ႇ တႄႉတႄႉၼၼ်ႉၼႃႇၼေႃႈ။ ႁဝ်းၶႃႈၵူၼ်းမိူင်းတႄႉၵေႃႈ ၶၼ်ၸႂ်တႄႉဢေႃႈ။ ယူႇၼႂ်းငဝ်းလၢႆးဢၼ်လႂ်ၵေႃႈ ႁမ်ႉတုၵ်ႉၶတိၵ်းၼၼ်ႉၶႃႈၼႃႇၼႄႇ။ မိူဝ်ႈလဵဝ်သမ်ႉဝႃႈ ပေႃးလူင်းႁႃသဵင်ဝႃႈ တေလၢတ်ႈၵႂၢမ်းၼႂ်းၸႂ်ၵေႃႈ ႁမ်ႉၸၢင်ႈၼၼ်ႉၶႃႈၼႃႇၼေႃႈ။ ၵေႃႈလႆႈၵူဝ် လႆႈၵူဝ်ၵူႈမဵဝ်းၶႃႈ။ ဝႆႉၸႂ်ၵူၼ်းႁဝ်း ႁမ်ႉလွတ်ႈလႅဝ်းႁေ ယဝ်ႉၵေႃႈ တေလႆႈၵႂႃႇတွတ်ႈၶႅပ်းၵၢင်ၸႂ်ၼႄႇ။ လႄႈမၼ်းၵေႃႈ တေဢမ်ႇလႆႈသဵင်ၵၢင်ၸႂ်ၵူၼ်းမိူင်း ဢၼ်တႄႉတႄႉၼၼ်ႉၶႃႈၼႃႇၼေႃႈ။ မၼ်းတေပဵၼ်ၸိူင်ႉၼႆၶႃႈ။ တႃႇတေပဵၼ်မႃးပၢင်လိူၵ်ႈတင်ႈၼႆႉ သိုၵ်းမၢၼ်ႈၶိုၼ်ၸတ်းၵူႈၾၢႆႇၵူႈလၢႆး ၼင်ႇႁိုဝ်ၵူၼ်းမိူင်း ပေႃးတေဢမ်ႇၸၢင်ႈၼႄၵၢင်ၸႂ်လွင်ႈဢမ်ႇႁၼ်လီပၢင်လိူၵ်ႈတင်ႈၼၼ်ႉၵေႃႈ ယင်းပိုၼ်ၽၢဝ်ႇဝႆႉပႃး ပၵ်းပိူင်မၢႆမီႈ တႃႇၵႅတ်ႇၵၢင်ႈပၢင်လိူၵ်ႈတင်ႈၸိူဝ်းၼႆႉသေ သင်မီးၵူၼ်းႁဵတ်းၽိတ်းၸိုင် တေဢဝ်လိူင်ႈပၼ်တၢမ်ႇ တူၵ်းၶွၵ်ႈ 3 ပီ ဢမ်ႇၼၼ် တူၵ်းၶွၵ်ႈတေႃႇၸူဝ်ႈၼႆ လႆႈႁၼ်ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 29 လိူၼ်ၸူႇလၢႆႇ ပီ 2025 ၼႆႉၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ ၶႃႈပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။